မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 16 လိူၼ်ထူၼ်ႈ 4 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေတၢင်ႇၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းတဢၢင်းၼႆႉၶႃႈ ႁူမ်ၸူမ်းၸွမ်းမိၼ်းဢွင်ႇလၢႆႇ ဢၼ်လႆႈၶိုၼ်ႈပဵၼ်ၸွမ်ၸိုင်ႈၼႆႉၶႃႈ။ တေတၢင်ႇၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ ၼႂ်းၵၢင်လိူၼ်ဢေႇပရႄႇ ၶၢဝ်းပွႆးသၼ်ၼမ်ႉသၢင်းၵႅၼ်ႇ ၼႂ်းဝၼ်းထီႉ 15 လိူၼ်ထူၼ်ႈ 4 2026 ပူၼ်ႉမႃးၼႆႉ သိုၵ်းတဢၢင်း TNLA ဢွၵ်ႇလိၵ်ႈပိုၼ်ၽၢဝ်ႇပဵၼ်တၢင်းၵၢၼ် ႁူမ်ၸူမ်းၸွမ်း ၸွမ်ၸိၵ်းသိုၵ်းမၢၼ်ႈ ယိုတ်းမိူင်းမိၼ်းဢွင်ႇလၢႆႇ ဢၼ်လႆႈၶိုၼ်ႈၸၼ်ႉပဵၼ်ၸွမ်ၸိုင်ႈပဵၼ်တၢင်းၵၢၼ်ၼႆႉၼႆၶႃႈဢေႃႈ။ တီႈၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ တႅမ်ႈပႃးဝႆႉဝႃႈ မုင်ႈမွင်းလူင်ပွင်ၸိုင်ႈမႂ်ႇ ဢၼ်မိၼ်းဢွင်ႇလၢႆႇ တေၼမ်းၼႃႈၵႂႃႇၼႃႈၼၼ်ႉ သိုပ်ႇထိင်းသိမ်းၶေႃႈတူၵ်းလူင်း ၵိၼ်ၵႅၼ်ႇၵိုတ်းတိုၵ်းၵၼ်ၵႂႃႇသေလႄႈ ၵႄႈလိတ်ႈပၼ်ႁႃၵၢၼ်မိူင်း ႁႃၶေႃႈတွပ်ႇၵႂႃႇထႅင်ႈၼႆၶႃႈ။ ၼႂ်းပီ 2025 လိူၼ်ဢွၵ်ႇထူဝ်ႇပႃႇ ၼႂ်းဝၼ်းထီႉ 28 ၼၼ်ႉ ၸုမ်းလူင်ပွင်ၸိုင်ႈမိူင်းၶႄႇ ယူႇၵၢင်ႁဵတ်းၶဵဝ်ပၼ်သေလႄႈ ၸုမ်းသိုၵ်းတဢၢင်း TNLA လႆႈလူင်းလၢႆးမိုဝ်းၵိုတ်းတိုၵ်းၵၼ်တင်းသိုၵ်းမၢၼ်ႈ တီႈပၢင်ဢုပ်ႇဢူဝ်း ၵၢၼ်လူင်းလၢႆးမိုဝ်းၵိုတ်းတိုၵ်း ႁႂ်ႈၵိၼ်ၵမ်ႉထူၼ်ႈၵၼ်ၼၼ်ႉယူႇၼႆၶႃႈ။ ယွၼ်ႉၼၼ်လႄႈ ၸုမ်းသိုၵ်းတဢၢင်း TNLA ဢၼ်ယၢမ်ႈတိုၵ်းယိုဝ်းတင်းသိုၵ်းမၢၼ်ႈ မိူဝ်ႈပၢၼ်တိုၵ်းၽႅၼ်ၵၢၼ်ယၢၼ်ႇသိုၵ်း 1027 ၼၼ်ႉ ၸင်ႇႁဵတ်းလိၵ်ႈပိုၼ်ၽၢဝ်ႇဢွၵ်ႇပဵၼ်တၢင်းၵၢၼ်သေလႄႈ ၸႅင်ႈဝႆႉဝႃႈ ႁႂ်ႈသိုၵ်းမၢၼ်ႈ လႄႈတင်းလူင်ပွင်ၸိုင်ႈမႂ်ႇ ဢၼ်ဢူးမိၼ်းဢွင်ႇလၢႆႇ တေၼမ်းၼႃႈၸတ်းပွင်ၵႂႃႇၼၼ်ႉ ထိင်းသိမ်းပၼ်ၶေႃႈတူၵ်းလူင်းၵိုတ်းတိုၵ်းၵၼ် ႁႃလၢႆးတၢင်းၵႄႈလိတ်ႈပၼ်ႁႃ တႃႇလႆႈၶေႃႈတွပ်ႇၵၢၼ်ငမ်းယဵၼ်ယူႇဝႃႈၼႆၶႃႈ။ ဝၢႆးလင်မိၼ်းဢွင်ႇလၢႆႇ ၸွမ်ၸိၵ်းသိုၵ်းမၢၼ်ႈ လႆႈၶိုၼ်ႈၸၼ်ႉပဵၼ်ၸွမ်ၸိုင်ႈပဵၼ်တၢင်းၵၢၼ်ယဝ်ႉၼႆ ၸုမ်းတပ်ႉသိုၵ်းဝႃႉ UWSA လႄႈတင်းတပ်ႉသိုၵ်းမိူင်းလႃး NDAA ၸိူဝ်းမီးႁႅင်းၶိူင်ႈၵွင်ႈၵၢင်ႇ ႁႅင်းငိုၼ်းတွင်းယႂ်ႇသေလႄႈ မီးဢႃႇၼႃႇၸွမ်းသဵၼ်ႈတၢင်းၵၢၼ်ၵႃႉၶၢႆမိူင်းၶႄႇ မိူင်းမၢၼ်ႈသေ ပၵ်းသဝ်းငဝ်ႈငုၼ်းယူႇဝႆႉၸွမ်းလႅၼ်လိၼ်ၼၼ်ႉ သူင်ႇလိၵ်ႈယိုၼ်ႈထိုင်ၸူးလူင်ပွင်ၸိုင်ႈမႂ်ႇ ႁူမ်ၸူမ်းၸွမ်းမိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈဢွၼ်တၢင်းသုတ်းဝႃႈၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းလွင်ႈတၢင်းၽၢႆႇသိုၵ်းတဢၢင်း TNLA ၼႆႉၶႃႈၼေႃႈ ႁူမ်ၸူမ်းၸွမ်းမိၼ်းဢွင်ႇလၢႆႇ လႆႈၶိုၼ်ႈပဵၼ်ၸွမ်ၸိုင်ႈၼႆၶႃႈ။ ၵႃႈၵွၼ်ႇပူၼ်ႉမႃးတႄႉၵေႃႈ ပိုၼ်ၽၢဝ်ႇတိုၵ်းလိုပ်ႈ ၸုမ်းသိုၵ်းမိၼ်းဢွင်ႇလၢႆႇၶဝ်မႃးလၢႆပွၵ်ႈလၢႆၵမ်းၼႆႉၼေႃႈ။ ဝၢႆးသေလႆႈမီးလွင်ႈၵိုတ်းတိုၵ်းၵၼ်ၵေႃႈ မီးလွင်ႈယိၼ်းၸူမ်းၸွမ်းသိုၵ်းမၢၼ်ႈၵႂႃႇၸိူင်ႉၼႆၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈသိုၵ်းမၢၼ်ႈယိုတ်းမိူင်း ႁိုင်ၶၢဝ်းတၢင်း 5 ပီသေ သင်ႇၶလႄႈတင်းၸဝ်ႈၶၢဝ်ၼႆၶႃႈ လူႉလွၼ်ႇၵႂႃႇ 100 ၵေႃႉၸမ်ၸမ်ၼႆၶႃႈ။ တင်ႈတႄႇသိုၵ်းမၢၼ်ႈယိုတ်းမိူင်း ၼႂ်းပီ 2021 လိူၼ်ၾႅပ်ႇဝႃႇရီႇ 1 ဝၼ်း တေႃႇပေႃးထိုင်ၼႂ်းပီ 2026 လိူၼ်ဢေႇပရႄႇ ဝၼ်းထီႉ 10 ၸဝ်ႈသင်ႇၶၸဝ်ႈလႄႈၸဝ်ႈၶၢဝ်ၼႆႉၼႃႇ လႄႈၵူၼ်းၸိူဝ်းႁဵတ်းၵၢၼ်သႃႇသၼႃႇ လူႉလွၼ်ႇသဵင်ႈၵၢမ်ႇၵႂၢမ်းယွမ်း 93 တူၼ်ၼႆၶႃႈ။ ၸုမ်းပၵ်းတႃပႂ်ႉတူၺ်းၸွႆႈထႅမ်ၵူၼ်းတူၵ်းၶွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇဝႆႉဝႃႈ ၵူၼ်းၸိူဝ်းလူႉလွၼ်ႇသဵင်ႈၵၢမ်ႇၵႂႃႇၼၼ်ႉ ပဵၼ်ၵူၼ်းၼုမ်ႇ ၽၢႆႇတႂ်ႈဢႃႇယု 18 ပီၼႆႉ မီးယူႇ 18 ၵေႃႉသေ တႃႇ 19 ၵေႃႉၼႆႉ ပဵၼ်ၵူၼ်းယူႇၼႂ်းတိူင်းၸႄႈၵႅင်း ၼမ်လိူဝ်ပိူၼ်ႈသေလႄႈ ၵူၼ်းၼႂ်းမိူင်းတႆးၵေႃႈ ပႃးၼမ်ပဵၼ်ထီႉသွင်ၼႆၶႃႈ ပဵၼ် 16 ၵေႃႉၼႆၶႃႈ။ ၸဝ်ႈသင်ႇၶလႄႈတင်းၸဝ်ႈၶၢဝ် ဢိၵ်ႇပႃးတင်းၵူၼ်းၸိူဝ်းႁဵတ်းၵၢၼ်ၼႂ်းသႃႇသၼႃႇ လူႉလွၼ်ႇသဵင်ႈၵၢမ်ႇၵႂႃႇတႃႇ 49 ၵေႃႉၼႆႉ ပဵၼ်ယွၼ်ႉပိူဝ်ႈသိုၵ်းမၢၼ်ႈယိုတ်းမိူင်း ၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇႁၢဝ်ႈႁႅင်း လူႉသဵင်ႈၵႂႃႇ ယွၼ်ႉပိူဝ်ႈၶိူင်ႈၵွင်ႈလူင် 16 ၵေႃႉၼႆၶႃႈ။ မိူဝ်ႈပူၼ်ႉမႃးၼႂ်းဝၼ်းထီႉ 6 လိူၼ်ဢေႇပရႄႇၼႆႉၵေႃႈ သိုၵ်းမၢၼ်ႈၸႂ်ႉတိုဝ်းႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇတီႈႁူင်းႁဵၼ်း ဝၢၼ်ႈသိၼ်ဢိၼ်း ၸႄႈဝဵင်းသူၺ်ႇပူဝ်ႇ မိူင်းမၢၼ်ႈ ထုင်ႉပဵင်းသေလႄႈ ၸဝ်ႈၸၢင်းပႃးၼိုင်ႈ လႄႈတင်းၼၢင်းယိင်းၵေႃႉၼိုင်ႈ လူႉသဵင်ႈၵႂႃႇၸွမ်းၼႆၶႃႈ။ လိူဝ်သေၼၼ်ႉ ၵူၼ်းႁဵတ်းၵၢၼ်ၼႂ်းသႃႇသၼႃႇ ၸိူဝ်းၵဵဝ်ႇၶွင်ႈၸွမ်းၵၢၼ်လုၵ်ႉၽိုၼ်ႉ တႃႇ 169 ၵေႃႉၵေႃႈ ၺႃးသိုၵ်းမၢၼ်ႈတီႉၺွပ်းၵႂႃႇ ပဵၼ်ၵူၼ်းၼႂ်းတိူင်းဝဵင်းလိူဝ်ႇ မၼ်းတလေး 61 ၵေႃႉ ၼမ်လိူဝ်ပိူၼ်ႈသုတ်းၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ ဝၢႆးသေသိုၵ်းမၢၼ်ႈယိုတ်းမိူင်း ႁိုင်ၶၢဝ်းတၢင်း 5 ပီၼႆၶႃႈ မီးသင်ႇၶၸဝ်ႈလႄႈတင်းၸဝ်ႈၶၢဝ် လူႉလွၼ်ႇၵႂႃႇၸမ်ပၢၵ်ႇၵေႃႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈမိူင်းၶႄႇႁၢင်ႈႁႅၼ်း တေသူင်ႇၼမ်ႉမၼ်းၸိူဝ်ႉၾႆး ၶဝ်ႈမႃးၼႂ်းမိူင်းမၢၼ်ႈၼႆၶႃႈ။ တူဝ်တႅၼ်းလူင်ပွင်ၸိုင်ႈမိူင်းၶႄႇ တင်းလူင်ပွင်ၸိုင်ႈမိူင်းမၢၼ်ႈၼႆႉၼေႃႈ ႁၢင်ႈႁႅၼ်းၶိုင်ပွင် တႃႇတေႃႉဢဝ်ၼမ်ႉမၼ်းၸိူဝ်ႉၾႆး ဢၼ်လုၵ်ႉတၢင်းမိူင်းၶႄႇ သူင်ႇၶဝ်ႈၸူးမိူင်းမၢၼ်ႈ တႃႇၵူၼ်းမိူင်းလႆႈၸႂ်ႉဝႃႈၼႆၶႃႈ။ ဢူးၵူဝ်ႇၵူဝ်ႇလုၼ်ႇ ၽွင်းလူင်ႁႅင်းထၢတ်ႈၼႆႉၼေႃႈ တူဝ်တႅၼ်းၸုမ်းလူင်ပွင်ၸိုင်ႈသိုၵ်းမၢၼ်ႈ ၼေႇပျီႇတေႃႇ ၵေႃႉလုၵ်ႉတၢင်းမိူင်းၶႄႇ ၵႂႃႇမိူင်းရတ်ႉသျႃး ၼႂ်းၶၢဝ်းတၢင်းလိူၼ်ဢေႇပရႄႇ ၼႂ်းဝၼ်းထီႉ 12 ထိုင်ၼႂ်းဝၼ်းထီႉ 18 ၼႆႉ လၢတ်ႈဝႆႉ ၼႂ်းလိၵ်ႈပိုၼ်ၽၢဝ်ႇ တႃႇလူင်ပွင်ၸိုင်ႈသိုၵ်း ၼႂ်းလူင်ပွင်ၸိုင်ႈသိုၵ်း လႄႈ ၶူဝ်းၵူၼ်းႁိူၼ်းၼႆၶႃႈၼေႃႈ မိၼ်းဢွင်ႇလၢႆႇ ဢၼ်ႁဵတ်းဢွၵ်ႇၵူႈဝၼ်းၼၼ်ႉ ပိူဝ်ႈတႃႇတေသိုဝ်ႉၸႂ်ႉတိုဝ်းၼမ်ႉမၼ်းၸိူဝ်ႉၾႆး လႆႈၵႃႈၶၼ်ထုၵ်ႇလႄႈ ႁႂ်ႈပေႃးသိုဝ်ႉၶၢႆၵၼ်ၵႂႃႇလႆႈၶၢဝ်းႁိုင်ၼၼ်ႉ လႆႈႁူပ်ႉထူပ်းဢုပ်ႇဢူဝ်းၵၼ်တင်း လူင်ပွင်ၸိုင်ႈမိူင်းၶႄႇၶဝ်ၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈလူင်ပွင်ၸိုင်ႈမိူင်းၶႄႇ တေႁႂ်ႈၶွမ်ႇပၼီႇၼမ်ႉမၼ်းၸၢၵ်ႈၼႂ်းမိူင်းၶဝ် သူင်ႇၼမ်ႉမၼ်းၶဝ်ႈမႃးတႃႇၼႂ်းမိူင်းမၢၼ်ႈ ၼၼ်ႉတႄႉၵေႃႈ ဢမ်ႇပႆႇႁၼ်ပိုၼ်ၽၢဝ်ႇဝႆႉ ၶေႃႈမုၼ်းႁူဝ်ယွႆႈမၼ်းတႄႉတေႃႈၼင်ႇၵဝ်ႇၼႆၶႃႈ။ ၽွင်းလူင်ႁွင်ႈၵၢၼ်ၽၢႆႇႁႅင်းထၢတ်ႈ ဢူးၵူဝ်ႇၵူဝ်ႇလုၼ်ႇၼႆႉ လႆႈႁူပ်ႉထူပ်းဢုပ်ႇဢူဝ်းၸွမ်း ၶွမ်ႇပၼီႇၼမ်ႉမၼ်းၸၢၵ်ႈ ၼႂ်းမိူင်းၶႄႇ ဝဵင်းယူႇၼၢၼ်ႇ ၵူၺ်းဢမ်ႇၵႃးၼႆၶႃႈၼေႃႈ။ ႁူပ်ႉထူပ်းပႃးၸုမ်းႁႅင်းထၢတ်ႈယူႇၼၢၼ်ႇ ၸဵမ်ၸိူဝ်းၼႆႉထႅင်ႈသေလႄႈ ဢုပ်ႇဢူဝ်းမႃးလွင်ႈတႃႇၵေႃႇသၢင်ႈႁူင်းၸၢၵ်ႈႁႅင်းထၢတ်ႈ ၸွမ်းထၢတ်ႈလူမ်းလႄႈ ႁႅင်းလႅတ်ႇ ၸဵမ်ၸိူဝ်းၼႆႉယူႇၼႆၶႃႈ။ ယူႇၼၢၼ်ႇ ဢႅၼ်ႇၼႃႇၵျီႇ ၵရုပ်ႉၼႆႉ ပဵၼ်ၸုမ်းဢၼ်ၶဝ်ႈမႃးၼႂ်းမိူင်းမၢၼ်ႈသေလႄႈ ႁဵတ်းၵၢၼ်ငၢၼ်းၵဵဝ်ႇၵပ်းလွင်ႈၸႂ်ႉတိုဝ်းႁႅင်းၼမ်ႉမၼ်း ႁႅင်းသူဝ်ႇလႃႇ ႁႅင်းလူမ်းလႄႈ ႁဵတ်းၶူင်းၵၢၼ်ႁူင်းၸၢၵ်ႈလူင် ႁႅင်းထၢတ်ႈ LNG ၸိူဝ်းၼႆႉပႃးၼႆၶႃႈ။ ယၢမ်းလဵဝ်ၼႆႉ မိူင်းမၢၼ်ႈၼႆႉတႄႉၵေႃႈ သိုဝ်ႉလႄႈ တေႃႉၼမ်ႉမၼ်းၸၢၵ်ႈတၢင်းမိူင်းသိင်ႇၵႃႇပူဝ်ႇ မလေးသျႃး မိူင်းထႆး ၸိူဝ်းၼႆႉသေလႄႈ 1 ပီလႂ် လႆႈဢဝ်ၼမ်ႉမၼ်းၸၢၵ်ႈၶဝ်ႈမိူဝ်းၸႂ်ႉတိုဝ်းၼႂ်းမိူင်း 5 လၢၼ်ႉတၼ်ႇၼႆၶႃႈ။ ဝၢႆးလင်သိုၵ်းမၢၼ်ႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ယိုတ်းဢဝ်ဢႃႇၼႃႇၸိုင်ႈမိူင်းယဝ်ႉ ၼႂ်းၶၢဝ်းတၢင်း 5 ပီ ၽွင်းၵပ်းၵိၼ်းလွင်ႈၼမ်ႉမၼ်းမဵၼ်ယူႇၼႆႉ လူင်ပွင်ၸိုင်ႈသိုၵ်းၶဝ် ယင်းသင်ႇသိုဝ်ႉဢဝ်ၼမ်ႉမၼ်းၸၢၵ်ႈတၢင်းမိူင်းရတ်ႉသျႃးၼၼ်ႉ ၶဝ်ႈမႃးထႅင်ႈလူးၵွၼ်ႇၼႆၶႃႈ။ လိူဝ်သေၼၼ်ႉၵေႃႈ သိုၵ်းမၢၼ်ႈယိုတ်းမိူင်းၼႆႉ ယင်းၸမ်ၸႂ်ၵၼ်တင်းမိူင်းၶႄႇ မိူင်းရတ်ႉသျႃး လိူဝ်ၵဝ်ႇတႄႉတႄႉဝႃႈဝႃႈ။ ၽွင်းမိၼ်းဢွင်ႇလၢႆႇ ၶိုင်ပွင်ၸတ်းပၢင်လိူၵ်ႈတင်ႈပွမ် ႁႂ်ႈပေႃးလႆႈသေလႄႈ လႅၵ်ႈလၢႆႈႁဵတ်းပဵၼ်လူင်ပွင်ၸိုင်ႈသိုၵ်းၼၼ်ႉၵေႃႈ လူင်ပွင်ၸိုင်ႈတင်းသွင်မိူင်းၼႆႉ ယိင်ႈၶႅၼ်းၶဝ်ႈႁႃမႃးလႄႈ ၵမ်ႉထႅမ်ပၼ်ထႅင်ႈလိူဝ်ၵဝ်ႇတႄႉတႄႉၼႆၶႃႈ။ လင်မိၼ်းဢွင်ႇလၢႆႇ လႆႈၸၼ်ႉၸွမ်ၸိုင်ႈၶိုၼ်ႈပဵၼ်တၢင်းၵၢၼ် လၢႆလၢႆဝၼ်းၵူၺ်း လူင်ပွင်ၸိုင်ႈမိူင်းၶႄႇ မႃးႁူပ်ႉထူပ်းတင်းလူင်ပွင်ၸိုင်ႈသိုၵ်းမၢၼ်ႈ တီႈဝဵင်းလူင်ၼေႇပျီႇတေႃႇသေလႄႈ လူင်းလၢႆးမိုဝ်းႁဵတ်းလိၵ်ႈၵိၼ်ၵႅၼ်ႇၵၼ် တႃႇၶုတ်းဢွၵ်ႇၼမ်ႉမၼ်းမဵၼ် တီႈၼႂ်းၸႄႈဝဵင်းပွၵ်ႉ တိူင်းမၵူၺ်းၼၼ်ႉ ဢွၵ်ႇၼမ်လိူဝ်ၵဝ်ႇထႅင်ႈၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းမိူင်းၶႄႇၼႆၶႃႈ ႁၢင်ႈႁႅၼ်းတေသူင်ႇၼမ်ႉမၼ်းၸိူဝ်ႉၾႆး ၶဝ်ႈၸူးၼႂ်းမိူင်းမၢၼ်ႈၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈမၼ်းဢႃႇလူးလႄႈ ၽၵ်းၵၢတ်ႇပီၼႆႉ မိူင်းတႆးပွတ်းၸၢၼ်း လႆႈၵႃႈၶၼ်ဢေႇႁႅင်းၼႆၶႃႈ။ တႄႇႁူဝ်လိူၼ်ဢေႇပရႄႇမႃးၼႆႉၼႆၶႃႈၼေႃႈ ၵၢၼ်ၵႃႉၶၢႆမၼ်းဢႃႇလူးလႄႈ ၽၵ်းၵၢတ်ႇပီ ဢမ်ႇၼၼ် ၽၵ်းၵၢတ်ႇလုင်းၼႆၶႃႈ ဢၼ်ဢွၵ်ႇၼႂ်းမိူင်းတႆးပွတ်းၸၢၼ်း ဢမ်ႇလႆႈၵႃႈၶၼ်သုင် မိူၼ်မိူဝ်ႈပီၵၢႆ ႁဵတ်းႁႂ်ႈၸဝ်ႈသူၼ်မၼ်းဢႃႇလူးလႄႈ ၽၵ်းၵၢတ်ႇလုင်း မႆႈၸႂ်ၵူဝ်သုမ်းတိုၼ်းလၢင်းၼႆၶႃႈ။ ၵႃႈၶၼ်မၼ်းဢႃႇလူးၼႆႉ ဢိင်ၼိူဝ်လုၵ်ႈလဵၵ်ႉလုၵ်ႈယႂ်ႇ ၶႅမ်ႉဢမ်ႇၶႅမ်ႉသေလႄႈ ၼိုင်ႈၸွႆႉလႂ် 8000 ထိုင် 5000 ပျႃးၼၼ်ႉ ယၢမ်းလဵဝ်ၼႆႉ ယွမ်းလူင်းၵႂႃႇထိုင် 2000 ထိုင် 1200 ပျႃးၵူၺ်း။ ၵွပ်ႈပိူဝ်ႈၼႆလႄႈ ၸဝ်ႈသူၼ်မၼ်းဢႃႇလူး ပႃးၸဵမ်ၵူၼ်းၵႃႉဢႃႇလူး မိူင်းတႆးပွတ်းၸၢၼ်း ဢမ်ႇလႆႈၵႃႈၶၼ် ၸွမ်းၼင်ႇယိူင်းဢၢၼ်းဝႆႉၼႆၶႃႈ။ ၸဝ်ႈသူၼ်ၽုၵ်ႇမၼ်းဢႃႇလူး ၼႂ်းဝၢၼ်ႈၼွင်တႆးယႃး လၢတ်ႈၵႂႃႇတၢင်းသိုဝ်ႇၶၢဝ်ႇၽူႈၶဝ်ဝႃႈ ပီၼႆႉ ၵႃႈၶၼ်ၽၵ်းၵၢတ်ႇပီ တူၵ်းႁႅင်းလႄႈ ၸဝ်ႈသူၼ်ၸင်ႇဢွၼ်ၵၼ်လႅၵ်ႈၽုၵ်ႇဢႃႇလူး။ ၵမ်းၼႆႉ ၶၼ်ဢႃႇလူးတူၵ်းႁႅင်းထႅင်ႈ ၸွင်ႇတေလႆႈၶိုၼ်းတိုၼ်းလၢင်းမၼ်းၵေႃႈဢမ်ႇႁူႉ ဝႃႈၼႆၶႃႈ။ တွၼ်ႈတႃႇတေၽုၵ်ႇမၼ်းဢႃႇလူးၼႆႉ တိုၼ်းလၢင်းမၼ်းသုင် မိူၼ်ၼင်ႇတေၽုၵ်ႇ 300 ၸွႆႉၼႆႉ လႆႈလူင်းတိုၼ်းလၢင်း 30 သႅၼ်ပျႃး။ ယၢမ်းလဵဝ်ၼႆႉ ယွၼ်ႉၶၼ်မၼ်းဢႃႇလူးတူၵ်းႁႅင်းလႄႈ ႁဵတ်းႁႂ်ႈၸဝ်ႈသူၼ်ဢမ်ႇလႆႈတိုၼ်းလၢင်းၶိုၼ်းၼႆ ၶၢႆတင်းသူၼ်ယင်းဢမ်ႇပႆႇလႆႈၶိုၼ်း 30 သႅၼ်ပျႃးၼႆၶႃႈ။ ဢၼ်ႁဵတ်းႁႂ်ႈၸဝ်ႈသူၼ်ဢႃႇလူးလႄႈ ၽၵ်းၵၢတ်ႇပီ သုမ်းတိုၼ်းလၢင်းဢမ်ႇလႆႈၼမ်တွၼ်းၼႆႉၵေႃႈ ပဵၼ်ယွၼ်ႉၵၢၼ်ပၢႆးမၢၵ်ႈမီးတူၵ်း ၶၼ်ထၢတ်ႈၽုၼ်ႇ မီႇဢေႃးၸႃႇ ပုင်ႈၶိုၼ်ႈ။ ယၢမ်းလဵဝ်ၼႆႉ ၼိုင်ႈထူင်လူင်ၼႆႉ သိုဝ်ႉၶၢႆၵၼ် 200,000 ပျႃးပၢႆ။ လိူဝ်သေၼၼ်ႉၵေႃႈ ၶၼ်ၶူဝ်းၵုၼ်ႇ ၵူႈသႅၼ်းသႅၼ်း ပုင်ႈၶိုၼ်ႈမႃး ၶၼ်ၼမ်ႉမၼ်းၵေႃႈ ပုင်ႈၶိုၼ်ႈ ႁႃသိုဝ်ႉဢမ်ႇလႆႈ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆ။ ပေႃးပဵၼ်ၶၢဝ်းမႆႈၸိူင်ႉၼႆၼႆၶႃႈ မၼ်းဢႃႇလူး ဢၼ်ၽုၵ်ႇဝႆႉၼၼ်ႉ လႆႈႁူတ်းပၼ်ၼမ်ႉမၼ်း လႆႈၸႂ်ႉၼမ်ႉမၼ်းၸၢၵ်ႈ။ ယၢမ်းလဵဝ်ၼႆႉ တၢင်းဝၢၼ်ႈၼွင်တႃႈယႃးၼႆႉ တီႇၸႄႇၼႆႉ ၼိုင်ႈၵႃႇလၼ်ႇ 45,000 ပျႃးၼႆၶႃႈ။ ယွၼ်ႉပိူဝ်ႈၼမ်ႉမၼ်းၸၢၵ်ႈ ႁႃသိုဝ်ႉယၢပ်ႇ ႁဵတ်းႁႂ်ႈၸဝ်ႈသူၼ်ယၢပ်ႇၽိုတ်ႇၵိၼ်းၸႂ်ဝႆႉၼႆၶႃႈ။ မိူၼ်ၼင်ႇၼႆၵူၺ်းၼင်ႇၵဝ်ႇ ၸဝ်ႈသူၼ်ၽုၵ်ႇၽၵ်းၵၢတ်ႇပီ ၼႂ်းၸႄႈဝဵင်းပၢင်လွင်း ယႂႃႇငၢၼ်း ၸိူဝ်းၼႆႉၵေႃႈ ဢမ်ႇလႆႈၶၼ်သုင် ႁဵတ်းႁႂ်ႈသုမ်းတိုၼ်းလၢင်းပႃး ၸိူဝ်းၼႆႉၼႆၶႃႈ။ ၸဝ်ႈသူၼ်ၽၵ်းၵၢတ်ႇပီ ၼႂ်းၸႄႈဝဵင်းပၢင်လွင်း လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ၶၢဝ်းၼႆႉ ဢမ်ႇမီးၵူၼ်းၶၢႆမၼ်းယဝ်ႉၶႃႈ။ မိူဝ်ႈဢွၵ်ႇဢွၼ်တၢင်းတႄႉၵေႃႈ ၼၢႆးၼႃႈပွႆးၸႃး မႃးသိုဝ်ႉထိုင်တီႈသူၼ်ၶဝ် တႄႉၵႃႈၶၼ်မၼ်းၼႃႇၶႃႈ။ ၼိုင်ႈလုၵ်ႈၼႆႉ 200 ထိုင် 300 ၸိူဝ်းၼႆႉၵူၺ်းၶႃႈ။ ၸဝ်ႈသူၼ်ပေႃးလႆႈထွၵ်ႇပႅတ်ႈၶဝ် ဝႃႈၼႆ။ လႆႈႁူႉဝႃႈ မၼ်းဢႃႇလူး ၽၵ်းၵၢတ်ႇပီ ဢၼ်ဢွၵ်ႇတၢင်းဝၢၼ်ႈၼွင်တႃႈယႃး ၸႄႈဝဵင်းပၢင်လွင်း လႄႈ ဝဵင်းယႂႃႇငၢၼ်းၼႆႉ သူင်ႇၶၢႆတီႈဝဵင်းဢွင်ႇပၢၼ်းသေလႄႈ သိုပ်ႇဢဝ်ၵႂႃႇၶၢႆ မိူင်းမၢၼ်ႈတူင်ႇပဵင်း လႄႈ မိူင်းတႆးပတ်းပိုၼ်ႉၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ။ မၼ်းဢႃႇလူး လႄႈ ၽၵ်းၵၢတ်ႇပီ မိူင်းတႆးပွတ်းၸၢၼ်း လႆႈၵႃႈၶၼ်ဢေႇႁႅင်း ၼႂ်းပီၼႆႉၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶႃႈတင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေၶႃႈ ၸႂ်ၵေႃႈလႆႈ မႂ်ႇသုင်ၶႃႈ။